မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 9 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈ မၢၵ်ႇတႅၵ်ႇၼႂ်းႁူင်းၵၢၼ်လူင် တီႈမိူင်းၶႄႇ မီးၵူၼ်းလူႉသဵင်ႈသၢႆၸႂ်ပဵၼ်လၢႆၵေႃႉ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ လၢႆလၢႆၵေႃႉၵေႃႈ တေမီးၵႂၢမ်းထၢမ်ၶႃႈၼေႃႈဝႃႈ ယွၼ်ႉၵွပ်ႈပိူဝ်ႈသင်လႄႈ တၢင်းဢမေႇရိၵႃႇလႄႈ ၵုၼ်ယူးရူပ်ႉၼၼ်ႉ ပိူၼ်ႈဢမ်ႇမီးတီႈသိတ်ႇ မိူဝ်ႈၽွင်းၶဝ်ႈႁွင်ႈၼမ်ႉၼႆ။ ဢၼ်ၼႆႉၵေႃႈ မီးၶေႃႈတွပ်ႇယဝ်ႉၼႆၶႃႈ။ ဢသိုၵ်းဢပိုၼ်းမၼ်းၼႆႉတႄႉၵေႃႈ မီးမႃးၸဵမ်မိူဝ်ႈပၢင်သိုၵ်းၵမ်ႇၽႃႇ ပွၵ်ႈၵမ်းသွင်ၼၼ်ႉၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ၽေးၵိုင်ႉၵၢင်ႉ မၢၵ်ႇတႅၵ်ႇၼႂ်းႁူင်းၵၢၼ်လူင်ၼႆၼေႃႈ။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဢိင်ၼိူဝ်မၢၵ်ႇတႅၵ်ႇပွၵ်ႈၵမ်းၼႆႉသေၵေႃႈ မီးၵူၼ်းလူႉသဵင်ႈသၢႆၸႂ်ယဝ်ႉၼႆၶႃႈ။ ႁူင်းၵၢၼ်ႁူင်းငၢၼ်းဢၼ်ၼႆႉတႄႉၵေႃႈ တေလႆႈဝႃႈပဵၼ်ႁူင်းၵၢၼ်ထႅၵ်ႉၼူဝ်ႇလူဝ်ႇၵျီႇၶႃႈ ပဵၼ်ၶွင်ၶွမ်ႇပၼီႇ ၸဵပ်းႁိူင်း ပၢႆႇဢူဝ်ႇထႅၵ်ႉ မီးဝႆႉယူႇတီႈဝဵင်းၶျၢၼ်းၶျီး တၢင်းပွတ်းတွၼ်ႈၼိူဝ်ၶွင်မိူင်းၶႄႇ ႁဵတ်းၸိူင်ႉၼႆၶႃႈဢေႃႈ။ ၶွမ်ႇပၼီႇဢၼ်ၼႆႉၼႆႉၶႃႈၼႃႇ မီးဝႆႉၼႂ်းပိုၼ်ႉတီႈဢၼ်ႁၢင်ႇၵႆၵၼ်တင်းဝဵင်းလူင်ပၵ်ႉၵိင်ႇ ပီႇၸဵင်း ၵႂႃႇတၢင်းပွတ်းဝၼ်းတူၵ်းၼႆႉ မွၵ်ႈ 400 ၵီႇလူဝ်ႇမႅတ်ႉ ၵႃႈၼၼ်ႉၵူၺ်း ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈတၢင်းတီႈဢၼ်ပဵၼ်ၵႂႃႇပွၵ်ႈၵမ်းၼႆႉတႄႉၵေႃႈ ယင်းဢမ်ႇပႆႇႁူႉတႄႉတႄႉၶႃႈၼေႃႈဝႃႈ ပဵၼ်ယွၼ်ႉၵွပ်ႈပိူဝ်ႈသင်ၸိူင်ႉႁိုဝ်ၼႆ ယူႇတီႈၽူႈမီးပုၼ်ႈၽွၼ်းၶဝ်ၼၼ်ႉ တိုၵ်ႉထတ်းႁႃၶေႃႈမုၼ်း သၢၵ်ႈသေႇလၵ်းထၢၼ်မၼ်းယူႇ ၸိူင်ႉၼႆၶႃႈ။ ပေႃးဝႃႈမႃးတူၺ်းလွင်ႈမၢၵ်ႇတႅၵ်ႇၼႂ်းႁူင်းၵၢၼ်ႁူင်းငၢၼ်း တီႈၼႂ်းမိူင်းၶႄႇၼႆႉ ပွၵ်ႈၼႆႉဢမ်ႇၸႂ်ႈလႆႈဝႃႈပဵၼ်ပွၵ်ႈၵမ်းႁႅၵ်ႈၶႃႈၼႃႇ။ မိူဝ်ႈၽွင်းလိူၼ်ထူၼ်ႈ 1 တီႈပူၼ်ႉမႃးၼၼ်ႉၵေႃႈ ပိူင်ပဵၼ်မၢၵ်ႇတႅၵ်ႇၼႂ်းႁူင်းၵၢၼ်ႁူင်းငၢၼ်းမိူၼ်ၵၼ်ၼႆၶႃႈၼေႃႈ။ ၼႆႉတႄႉၵေႃႈပဵၼ်တၢင်းပွတ်းတွၼ်ႈဝဵင်း တၢင်းပွတ်းတွၼ်ႈမွင်ႇၵူဝ်းလီးယႃး မွင်ႇၵူဝ်းလီးယႃးၼႂ်းၼႆၶႃႈ။ ဢၼ်ၼႆႉၵေႃႈယူႇႁိမ်းၸမ်တၢင်းဝဵင်းလူင်ၶျၢၼ်းၶျီး။ မိူဝ်ႈၼၼ်ႉၵေႃႈမီးၵူၼ်းလူႉသဵင်ႈသၢႆၸႂ်တီႈဢေႇမၼ်းၼႆႉ ၵဝ်ႈၵေႃႉဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ CNA ဢွၵ်ႇဝႆႉၼႆဢေႃႈ။ ၵမ်းၼႆႉတေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ဢၼ်ၼႆႉၵေႃႈမီးၵႂၢမ်းထၢမ်မႃးတင်းႁိုင်ယဝ်ႉၼႆၶႃႈၼေႃႈ။ သုၼ်ႇတူဝ်ၶႃႈၵေႃႈမီးၵႂၢမ်းထၢမ်မိူၼ်ၵၼ်ၶႃႈ။ ယွၼ်ႉၵွပ်ႈပိူဝ်ႈသင်ၼေႃႈ ပိူၼ်ႈဢမ်ႇၸႂ်ႉတီႈသိတ်ႇၼႂ်းႁွင်ႈၼမ်ႉဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈၼႃႇ။ ၵမ်းၼႆႉတႄႉၵေႃႈမီးၶေႃႈတွပ်ႇယဝ်ႉၼႆၶႃႈဢေႃႈ။ တွၼ်ႈတႃႇပီႈၼွင်ႉၵူၼ်းထႆးၵေႃႈလႄႈသင် ပေႃးယဝ်ႉၵေႃႈပီႈၼွင်ႉႁဝ်းၶႃႈ ဢၼ်ယူႇတၢင်းပွတ်းတွၼ်ႈၵူၼ်းဢေးသျႃးလၢႆလၢႆမိူင်းၶႃႈၼေႃႈ သၢႆသိတ်ႇၼႂ်းႁွင်ႈၼမ်ႉၼႆႉ တေလႆႈဝႃႈလမ်ႇလွင်ႈလႄႈ လွင်ႈယႂ်ႇတႄႉတႄႉၶႃႈၼေႃႈ။ မိူဝ်ႈဝႃႈၶဝ်ႈႁွင်ႈၼမ်ႉႁွင်ႈၽၢႆဝႃႈသင်ဝႃႈ ႁဵတ်းၸိူင်ႉၼႆ ပေႃးဝႃႈဢမ်ႇမီးတီႈသိတ်ႇၼႆၼႆႉတႄႉၵေႃႈ ယၢပ်ႇၽိုတ်ႇၵိၼ်းၸႂ်ယဝ်ႉ ႁဵတ်းၸိူင်ႉၼႆၼေႃႈ။ ၸွင်ႇမႅၼ်ႈၶႃႈႁိုဝ် ဢမ်ႇဝႃႈတေပဵၼ်တီႈႁွင်ႈၼမ်ႉႁွင်ႈၶၢတ်ႇႁႃႉ ႁွင်ႈလိုဝ်ႈႁႃႉ တီႈႁေႃတီႈႁိူၼ်းႁႃႉၼႆၵေႃႈ တေသႂ်ႇဝႆႉပႃးႁူဝ်သိတ်ႇ ႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ တၢင်းပွတ်းတွၼ်ႈမိူင်းဢမေႇရိၵႃႇဝႃႈ ၵူၼ်းယူးရူပ်ႉဝႃႈ ပႃးၸဵမ်မိူင်းၶႄႇ ထၢႆႇဝၢၼ်ႇ လႄႈၸိူင်ႉၼႆၼႆႉၶႃႈၼႃႇ မၢင်တီႈမၢင်တီႈၼႆႉ ပိူၼ်ႈဢမ်ႇမီးႁူဝ်သိတ်ႇ ပိူၼ်ႈဢမ်ႇမီးတီႈသိတ်ႇၶႃႈၼႃႇ ပီႈၼွင်ႉၶႃႈ။ လၢႆလၢႆၵေႃႉၵေႃႈမီးၵႂၢမ်းထၢမ်ႁႅင်းလႄႈ ဝၢၼ်ႈမိူင်းတီႈၶိုၼ်ႈယႂ်ႇမႂ်ႇသုင်ပေႃးထၢၼ်ႇၼၼ်ႉ ပိူၼ်ႈသမ်ႉဢမ်ႇၸႂ်ႉၼမ်ႉလႃႇဢေႇၼႆၶႃႈၼေႃႈ။ လွင်ႈတၢင်းမၼ်းၼႆႉတႄႉၵေႃႈ မီးယူႇသီႇတွၼ်ႈၼႆၶႃႈ။ ၶေႃႈထီႉၼိုင်ႈၶႃႈ မိူဝ်ႈၽွင်းသိုၵ်းၵမ်ႇၽႃႇပွၵ်ႈၵမ်းသွင်ၼၼ်ႉၶႃႈၼႃႇ သိုၵ်းဢမေႇရိၵၢၼ်ႇလႄႈဢင်းၵိတ်ႉၼႆႉ ပိူၼ်ႈၵေႃႈၵႂႃႇတိုၵ်းတီႈမိူင်းၾရင်ႇသဵတ်ႈၼႆၶႃႈ။ ဢေႃႈ ပေႃးယဝ်ႉၵေႃႈ ၸိူဝ်းၶဝ်ၼႆႉတေႁၼ် ဢၼ်ပဵၼ်တီႈလၢင်ႉ ၵၼ်တေႃႇတေႃႇ တေၸႂ်ႉထွႆၵႂၢမ်းတီႈဢၼ်ၶဝ်ႈၸႂ်ငၢႆႈၼေႃႈ တီႈလၢင်ႉၵူၼ်ႈ ဢမ်ႇၼၼ်ၵေႃႈ ႁူဝ်သိတ်ႇၼမ်ႉၸိူင်ႉၼႆၼႆၶႃႈၼႃႇ တီႈၼႂ်းႁွင်ႈၼၢင်းမွၵ်ႇယႃႈၸိူင်ႉၼႆဢေႃႈ။ ၵမ်ႈပႃႈၼမ် ၵမ်ႈပႃႈၼမ် တီႈႁွင်ႈၼၢင်းမွၵ်ႇယႃႈၶဝ်ၼႆႉ တေမီးဝႆႉႁဵတ်းၸိူင်ႉၼႆၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ သိုၵ်းဢမေႇရိၵၢၼ်ႇၶဝ် ဢင်းၵိတ်ႉၶဝ်ၼႆႉၵေႃႈ ၶဝ်ၵေႃႈတွင်းဝႆႉၼႂ်းၸႂ် မိူၼ်ၸိူင်ႉဝႃႈ မၼ်းပဵၼ်ၾိင်ႈယၢမ်ႈၵႂႃႇ ပေႃးဝႃႈႁၼ်ၼႆၵေႃႈ ဝူၼ်ႉဝႃႈပဵၼ်ႁွင်ႈၼမ်ႉၶွင်ၼၢင်းမွၵ်ႇယႃႈဝႃႈသင်ဝႃႈ ႁဵတ်းၸိူင်ႉၼႆႁႄႉၵေႃႈ ႁၼ်ထိုင်ဝႃႈမၼ်းပေႃးလီပေႃးၶႅမ်ႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈ ပေႃးၶိုၼ်းမႃးတီႈဝၢၼ်ႈမိူင်းတူဝ်ၸဝ်ႈၵဝ်ႇယဝ်ႉၼႆၵေႃႈ ႁူႉသိုၵ်းဝႃႈ လွင်ႈဝႆႉသၢႆသိတ်ႇၵူၼ်ႈၼႂ်းႁွင်ႈၼမ်ႉဝႃႈသင်ဝႃႈၼႆ မၼ်းၶႂ်ႈၵႂႃႇမိူၼ်ႁွင်ႈၼမ်ႉၼၢင်းမွၵ်ႇယႃႈၼႃႇ ႁဵတ်းၸိူင်ႉၼၼ်ႁႄႉၵေႃႈ ပိူၼ်ႈၵေႃႈ ႁၼ်ထိုင်ဝႃႈမၼ်းဢမ်ႇဝႆႉဢမ်ႇလီဝႆႉယဝ်ႉ ႁဵတ်းၸိူင်ႉၼႆသေ ဢမ်ႇသုင် ယဝ်ႉၵေႃႈဢမ်ႇမီး ႁဵတ်းၸိူင်ႉၼႆၶႃႈၼႃႇ။ ပီႈၼွင်ႉႁဝ်းၶႃႈ တီႈဢွၵ်ႇၶၢဝ်းတၢင်းၵႂႃႇတီႈမိူင်းၶႄႇႁႃႉ ထၢႆႇဝၢၼ်ႇႁႃႉ မိူင်းဢမေႇရိၵႃႇသင်ႁႃႉၼႆ ၾၢင်ႉတူၺ်းၶႃႈၼေႃႈ ပိူၼ်ႈတေဢမ်ႇမီးတီႈသိတ်ႇၼမ်ႉၶႃႈၼႃႇ တေဢမ်ႇမီးသၢႆၼမ်ႉသိတ်ႇၵူၼ်ႈၸိူင်ႉၼႆ မိူဝ်ႈၽွင်းၵႂႃႇႁွင်ႈၼမ်ႉႁဵတ်းၼႆၼႆႉၼႃႇ။ ၵမ်းၼႆႉမႃးထႅင်ႈၶေႃႈထီႉသွင်ၶႃႈ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ လွၵ်းၵၢတ်ႇ ၸီႇ ထိတ်ႉၶျူႉၼၼ်ႉၶႃႈၼႃႇၼေႃႈ။ မိူဝ်ႈၽွင်းပီႁူဝ်ပၢၵ်ႇသၢဝ်းၼၼ်ႉၼႆ ၶွမ်ႇပၼီႇႁူင်းၵၢၼ်ႁူင်းငၢၼ်းလွင်ၸေႈၼႂ်းဢမေႇရိၵႃႇၼႆႉၶႃႈၼႃႇ ၶိုၼ်ႈယႂ်ႇမႂ်ႇသုင်တႄႉတႄႉဝႃႈဝႃႈၼႆၶႃႈဢေႃႈ။ တၢင်းၾၢႆႇၶွမ်ႇပၼီႇၶဝ်ၼႆႉၵေႃႈ ၸွင်ႇယႃႇၶူဝ်းသၼႃးဝႃႈ လွင်ႈဢဝ်ၸေႈၸဵတ်ႉ မိူဝ်ႈၽွင်းတီႈၶဝ်ႈႁွင်ႈၽၢႆႇႁွင်ႈၼမ်ႉၼၼ်ႉၼႆ မၼ်းၶိုတ်းၵၢပ်ႈၶိုတ်းပၢၼ်လႄႈ မၼ်းၶိုၵ်ႉၶႅမ်ႉႁႄႉၼႆ ၾၢႆႇၼိုင်ႈ တၢင်းပွတ်းတွၼ်ႈယူးရူပ်ႉဝႃႈ ဢမေႇရိၵႃႇဝႃႈၼႆ သမ်ႉပဵၼ်မိူင်းၵတ်းၶႃႈၼေႃႈ။ ပေႃးဝႃႈဢဝ်ၼမ်ႉၵတ်းၵတ်းႁႄႉၵေႃႈ မႃးသိတ်ႇဝႆႉၶဝ်ႈႁွင်ႈၼမ်ႉဝႃႈသင်ဝႃႈၸိူင်ႉၼႆၼႆႉ မၼ်းၵေႃႈႁဵတ်းႁႂ်ႈၵတ်းၼႃႇဝႃႈ ႁၢင်ႈဝႃႈႁဵတ်းၼႆသေၵေႃႈ ႁဵတ်းႁႂ်ႈၵူၼ်းၼႆႉၵေႃႈ သူင်ၸႂ်ႉၸေႈ မိူဝ်ႈၽွင်းၶဝ်ႈႁွင်ႈၼမ်ႉ ၸိူင်ႉၼႆမႃးႁဵတ်းၼႆဢေႃႈ။ ၵမ်းၼႆႉ ၶေႃႈထီႉသၢမ်ၶႃႈ ႁွင်ႈၼမ်ႉမၼ်းလဵၵ်ႉၼေႃႈ မၼ်းဢမ်ႇမီးတီႈပိူဝ်ႈတႃႇတေသႂ်ႇ ဢၼ်သၢႆသိတ်ႇ ဢမ်ႇၼၼ်ၵေႃႈ တီႈဝႆႉမၼ်း ႁဵတ်းၸိူင်ႉၼႆၼႃႇ။ မၢင်တီႈၼႆႉ မၢင်ႁိူၼ်းမၢင်လင်ၼႆႉ ပိူၼ်ႈၵေႃႈၵေႃႇသၢင်ႈမႃး ႁိုင်ယဝ်ႉဢႃႇၼေႃႈ ႁိူၼ်းတၢင်းၼႆႉၼႆႉၼႃႇ မၢင်လင်ၼႆႉ ဢႃႇယုဢသၢၵ်ႈမီးပဵၼ်လၢႆပၢၵ်ႇပီႁဵတ်းၼႆၼႆႉ ၵူၺ်းၵႃႈဝႃႈ မၼ်းၵေႃႈယင်းၸၢင်ႈယူႇယူႇ မိူဝ်ႈပိူၼ်ႈၵေႃႇသၢင်ႈၼႆႉ မၼ်းၶိုင်ၶမ်ႈႁဵတ်းၼႆၼၼ်ႉၼႃႇၼေႃႈ။ ပိူဝ်ႈတႃႇတေမႃးသႂ်ႇသၢႆယၢင်ၵမ်းလိုၼ်းၼႆၵေႃႈ မၼ်းၵေႃႈသမ်ႉမီးလွင်ႈၶွင်ႉၶမ် တေႃႇသၢႆႁၢင်ႈႁဵတ်းၼႆ မၼ်းထႅင်ႈႁဵတ်းၸိူင်ႉၼႆလႄႈ ပိူၼ်ႈၵေႃႈဢမ်ႇသူင်ၸႂ်ႉ ႁဵဝ်ၵေႃႈ ပိူၼ်ႈၵေႃႈဢဝ်ၸေႈႁဵဝ်ၵေႃႈ ၸႂ်ႉတိုဝ်းမႃးၵူၺ်းၼႆၶႃႈ။ ၵမ်းၼႆႉမႃးထႅင်ႈၶေႃႈထီႉသီႇၼႆၶႃႈၼေႃႈ မၼ်းယၢမ်ႈၵႂႃႇယဝ်ႉႁဵတ်းၸိူင်ႉၼႆၼႃႇ။ လုၵ်ႈဢွၼ်ႇမၢင်ၵေႃႉၼႆႉၶႃႈၼေႃႈ ၸင်ႇမိူဝ်ႈၵေႃႉလဵၵ်ႉလဵၵ်ႉၼႃႇ ၶဝ်ၵေႃႈယႂ်ႇမႃး ပေႃးဝႃႈၵႂႃႇႁွင်ႈၼမ်ႉ ၵႂႃႇၶဝ်ႈႁွင်ႈၼမ်ႉ တီႈႁိူၼ်းဝႃႈ တီႈႁူင်းႁဵၼ်းဝႃႈ တီႈသႅင်ႇတီႈႁၢၼ်ႉဝႃႈ ပိူၼ်ႈၵေႃႈၸႂ်ႉထိရှူးၸဵတ်ႉ ဢဝ်ၸေႈၸဵတ်ႉဝႃႈသင်ဝႃႈ ႁဵတ်းၸိူင်ႉၼႆႁႄၵေႃႈ ၶဝ်ၵေႃႈယၢမ်ႈယဝ်ႉသေ ၵေႃႈဝူၼ်ႉဝႃႈ မၼ်းဢမ်ႇလမ်ႇလွင်ႈ ဢမ်ႇလွင်ႈယႂ်ႇ ဢမ်ႇမီးၵေႃႈဢမ်ႇပဵၼ်သင်ၼႆသေၵေႃႈ ၸပ်းယၢမ်ႈမႃးသေၼႆၶႃႈ။ ဢၼ်ၼႆႉၵေႃႈ ပဵၼ်သီႇလွင်ႈတၢင်း ယွၼ်ႉၵွပ်ႈပိူဝ်ႈသင်လႄႈ မိူင်းဢမေႇရိၵႃႇဝႃႈ မိူင်းဝၼ်းတူၵ်းလႄႈတၢင်ႇ လႄႈမၢင်မိူင်းမၢင်မိူင်းၼႆႉ ပိူၼ်ႈဢမ်ႇမီးၼမ်ႉသိတ်ႇၼႆၼႆႉ ဢၼ်ၼႆႉၵေႃႈပဵၼ်လွင်ႈတၢင်းမၼ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇသၼုၵ်ႉဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ မၢင်ၵေႃႉမၢင်ၵူၼ်းၼႆႉၵေႃႈ ဢမ်ႇယၢမ်ႈၶႃႈၼေႃႈ။ ပေႃးဝႃႈၶဝ်ႈႁွင်ႈၼမ်ႉႁေ ဢမ်ႇမီးတီႈသိတ်ႇမၼ်းဝႃႈသင်ဝႃႈၸိူင်ႉၼႆၵေႃႈ ထူပ်းတၢင်းယၢပ်ႇၽိုတ်ႇလူင်ဝႆႉ ႁဵတ်းၸိူင်ႉၼႆၼေႃႈ ၸွင်ႇမႅၼ်ႈၶႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးဝူၼ်ႉတူၺ်း ၾိင်ႈၶွင်တႆးႁဝ်းၶႃႈၼေႃႈ မိူဝ်ႈၵူႈပွၵ်ႈၵူႈပွၵ်ႈၼႆႉ ပိူၼ်ႈၵေႃႈဢမ်ႇၸႂ်ႉၼမ်ႉၼေႃႈ ၸွင်ႇဝႃႈၼၼ်ၶႃႈ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈၵေႃႈၸႂ်ႉမႆႉဝႃႈသင်ဝႃႈ ႁဵတ်းၸိူင်ႉၼႆၵူၺ်းၼႆၼေႃႈ။ ၵူၺ်းၼႃႇ ဝၢႆးလင်လင်မႃးၼႆႉတႄႉၵေႃႈ ပိူၼ်ႈၵေႃႈလႄႉၵၼ်သႂ်ႇတီႈသိတ်ႇၼမ်ႉ တီႈသိတ်ႇၼမ်ႉ ဢမ်ႇၼၼ်ၵေႃႈ ဢဝ်ပုင်းၼမ်ႉမႃးတမ်းႁႅဝ်ၵေႃႈ ဢဝ်ၼမ်ႉလၢင်ႉ ႁဵတ်းၸိူင်ႉၼႆမႃးႁဵတ်းၼႆၼေႃႈ။ တၢင်းပိုၼ်ႉတီႈပီႈၼွင်ႉၶႃႈ လူဝ်ႇၸႂ်ႉလွၵ်းလၢႆးၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ဢုပ်ႇဢူဝ်းၼႄၵၼ်လႆႈၶႃႈ။ မိူဝ်ႈၵူႈပွၵ်ႈၼႆႉ မၢင်တီႈၼႆႉၸႂ်ႉမႆႉၶႃႈၼေႃႈ ပိူၼ်ႈႁွင်ႉမႆႉၵႅင်ႉၼႆၼၼ်ႉၼႃႇ။ မၢင်တီႈၵေႃႈၸႂ်ႉ ဢဝ်ဝႆမႆႉ ယႃႈမိူင်းႁၢမ်းဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ဢုပ်ႇဢူဝ်းလႅၵ်ႈလၢႆႈၵၼ်လႆႈၶႃႈၼေႃႈ။ ယိၼ်းၸူမ်းၶႃႈဢေႃႈ။ မႂ်ႇသုင်ၶႃႈ။